ဝႃႈ ၵူၼ်းတင်းၼမ်တင်းလၢႆ တီႈၼႂ်းလူၵ်ႈၼႆႉ ႁဝ်းပဵၼ်ၵူၼ်းတႃမွတ်ႇသေ ယူႇၼႂ်းၵႄႈၵၢင်ၵူၼ်းတင်းၼမ် ပဵၼ်သင်လႄႈ သူသမ်ႉမႃးလိူၵ်ႈႁဝ်း သူဢမ်ႇၶိုၼ်းၼႅင်ႇၸႂ်ၶိုၼ်းႁႃႉ။ ၵူၺ်းၵႃႈ မေးမၼ်းၵေႃႈ ဢမ်ႇတွပ်ႇသင်။ ၼႂ်းၶၢဝ်းယၢမ်းၼႆႉ မေးမၼ်းၵေႃႈ ႁူႉလီယဝ်ႉဝႃႈ ႁူဝ်ၸႂ်ၽူဝ်မၼ်းၼၼ်ႉ လႆႈပဵၼ်ႇၵႂႃႇမူတ်းယဝ်ႉ။ ၵမ်းလိုၼ်းသုတ်း ၽူဝ်မၼ်းၵေႃႈ ၸင်ႇလႆႈလၢတ်ႈၵႂၢမ်းၶၢတ်ႇဢွၵ်ႇမႃး ႁဝ်းပႅတ်ႈၵၼ်သေလႃႈ။ ၵွၼ်ႇတေပႅတ်ႈၵၼ်ၼၼ်ႉ ၶႃတင်းသွင်ၵေႃႈ ၸင်ႇလႆႈၵႂႃႇတီႈၶႃထူပ်းၵၼ် မိူဝ်ႈပွၵ်ႈဢွၼ်တၢင်းၼၼ်ႉသေ ယဝ်ႉၵေႃႈ တဵၼ်ႈၸွမ်းၵၼ် ပဵၼ်ပွၵ်ႈၵမ်းလိုၼ်းသုတ်း။ မေးမၼ်းၵေႃႈ ၸင်ႇလႆႈၵွတ်ႇၽူဝ်မၼ်းဝႆႉၸွမ်းၼမ်ႉတႃ မၼ်းထၢင်ႇဝႃႈ ၽူဝ်မၼ်းတေပဵၼ်ႇၸႂ်ယူႇ။ ၵူၺ်းၵႃႈ ၽူဝ်မၼ်းသမ်ႉ ဢမ်ႇမီးဝၼ်းတေပဵၼ်ႇၸႂ်ထွႆလင်ၶိုၼ်း ၸင်ႇလႆႈလၢတ်ႈဝႃႈ ပႅတ်ႈၵၼ်ယဝ်ႉ။ ဝၢႆးသေမၼ်းၸၢႆးပႅတ်ႈၵၼ်တင်းမေးမၼ်းယဝ်ႉၵေႃႈ မၼ်းၸင်ႇလႆႈၵႂႃႇႁႃယိင်းၽူႈၸွႆႈၼၼ်ႉသေ ယဝ်ႉၵေႃႈ လၢတ်ႈၵႂၢမ်းႁၵ်ႉတေႃႇၵၼ် ယဝ်ႉၵေႃႈ သမ်ႉပႆသိုဝ်ႉႁိူၼ်းၵႃႈၶၼ်ယႂ်ႇလူင်ထႅင်ႈ။ ၵေႃႉဢၼ်ၶဝ်ႈမႃးၼၼ်ႉ ဢမ်ႇၸႂ်ႈဝႃႈပဵၼ်မေးမၼ်း ၵူၺ်းၵႃႈဝႃႈ ပဵၼ်ယိင်းၽူႈၸွႆႈၼႆႉ။ တီႈတႄႉမၼ်းယဝ်ႉ လူဝ်ႇလႆႈယိၼ်းၸူမ်းမေးမၼ်းၵွၼ်ႇ တီႈတူၺ်းထိုင်လုမ်းလႃးမၼ်း မိူဝ်ႈၽွင်းတုၵ်ႉတႃမွတ်ႇၼၼ်ႉ။ တေႃႇထိုင်တေႃႈလဵဝ် မၼ်းလႆႈဢွင်ႇမၢၼ်ၼႂ်းၼႃႈတီႈၵၢၼ်ငၢၼ်းယဝ်ႉၵေႃႈ လိုမ်းပႅတ်ႈၵေႃႉတၢင်းလင်ၸိူင်ႉၼႆ။ ၵမ်းၼၼ်ႉ မၼ်းၸင်ႇႁွင်ႉဢဝ်ၵူၼ်းၽၢၼ် ဢမ်ႇပေႃးမီးႁၢင်ႈၼၼ်ႉ မႃးၶဝ်ႈႁူမ်ႈၸွမ်းၼႃႈၵၢၼ်မၼ်းသေ မၼ်းၸင်ႇလၢတ်ႈၼႄၵူၼ်းၸိူဝ်းၼၼ်ႉဝႃႈ သင်ၸိူဝ်ႉဝႃႈ မႃးၶဝ်ႈႁူမ်ႈၵႃႉၶၢႆၸွမ်းမၼ်းၼႆ မီးတိုဝ်ႉတၢင်းတႃႇတေပဵၼ်သထေးလႆႈ တိုၼ်းဢမ်ႇႁၢင်ႉၼႆယဝ်ႉ။ လွင်ႈၼႆႉ မီးတႄႉဢူၺ်းၵေႃႉတီႈတႃမွတ်ႇမၼ်းၵူၺ်းႁူႉဝႃႈ ၽႅၼ်ၵၢၼ်တီႈဢၼ်မၼ်းၸၢႆးဝၢင်းဝႆႉၼၼ်ႉ။ ဝၢႆးသေပၢင်ၵုမ်ယဝ်ႉတူဝ်ႈလီယဝ်ႉၵေႃႈ ဢူၺ်းၵေႃႉမၼ်းၸင်ႇလႆႈထၢမ်မၼ်းဝႃႈ ပဵၼ်သင်လႄႈ သူပွႆႇၽႃႈမေးသူၵႂႃႇၸိူင်ႉၼၼ်။ ၵူၺ်းၵႃႈ မၼ်းၸၢႆးသမ်ႉထၢင်ႇဝႃႈ ဢူၺ်းၵေႃႉမၼ်း ၶွႆႈၸၢတ်ႈပၢၼ်ဢၼ်မၢၵ်ႈမီးလီယူႇ ၽွင်းတေႃႈလဵဝ်ၼႆႉၼႆလႄႈ မၼ်းၸင်ႇလၢတ်ႈၵႂၢမ်းထၢင်ႇလဵၵ်ႉတီႈၼိူဝ်ဢူၺ်းလီမၼ်းသေ ၶႃတင်းသွင်ၵေႃႈ မီးပၢၵ်ႇသဵင်ၵၼ်ယူႇယဝ်ႉ။ ၸိူင်ႉႁိုဝ်ၵေႃႈယဝ်ႉ ဝၢႆးသေၼၼ်ႉ ဢမ်ႇပေႃးႁိုင် ႁူဝ်ၼႃႈမၼ်းၸၢႆးၵေႃႈ ၸင်ႇလႆႈဢဝ်ဝႂ်လိၵ်ႈတီႈယႃႉၸိုဝ်ႈသဵင်ႁူင်းၵၢၼ်ၶဝ်ၼၼ်ႉဢွၵ်ႇမႃးသေ ၸင်ႇႁႂ်ႈမၼ်းၸၢႆးၵႂႃႇၶဵတ်ႇလိတ်ႈ။ လွင်ႈၼႆႉ မၼ်းၸၢႆးႁူႉလီယူႇဝႃႈ ဢူၺ်းၵေႃႉမၼ်းၵူၺ်းယဝ်ႉ ပဵၼ်ၵူၼ်းႁဵတ်း။ ၵမ်းၼၼ်ႉ မၼ်းၸင်ႇၵႂႃႇႁႃဢူၺ်းၵေႃႉမၼ်းသေ ၵႂႃႇတေႃႇဝႃႈႁင်းဢူၺ်းၵေႃႉမၼ်း ပဵၼ်သင်လႄႈ မႂ်းႁဵတ်းၸိူင်ႉၼႆ မႂ်းၶႂ်ႈယႃႉၸိုဝ်ႈသဵင်ႁူင်းၵၢၼ်သေ ၶႂ်ႈႁႂ်ႈပိူၼ်ႈလမ်းၵဝ်ဢွၵ်ႇႁႃႉ။ မၼ်းၵေႃႈ တုၵ်ႉထၢင်ႇယႂ်ႇတူဝ်မၼ်းထႅင်ႈ။ သင်ၸိူဝ်ႉဝႃႈ မႂ်းႁဵတ်းၸိူင်ႉၼႆ တေႃႇႁူင်းၵၢၼ်ႁဝ်းထႅင်ႈတႄႉ ႁၢမ်ႈတွင်းလူဝ်ႇပဵၼ်ဢူၺ်းလီၵၼ်ယဝ်ႉ။ ဝၢႆးသေလွင်ႈၼႆႉပူၼ်ႉၵႂႃႇ မၼ်းၸၢႆးၵေႃႈ ၸင်ႇဝူၼ်ႉယူႇႁင်းမၼ်းဝႃႈ လုၵ်ႈမေးမၼ်းလႄႈ ဢူၺ်းလီမၼ်းၵေႃႈ ပွႆႇၽႃႈပႅတ်ႈမၼ်းၵႂႃႇယဝ်ႉ။ တေႃႈလဵဝ်ၵေႃႈ တုၵ်ႉမီးတၢင်းသိူဝ်းၸႂ်ယူႇႁႃႉၼႆ။ မၼ်းၵေႃႈ ဝူၼ်ႉႁိုင်ယူႇၵမ်းၼိုင်ႈ မၼ်းၸင်ႇတႅပ်းတတ်းသိၼ်ၸႂ်ၵႂႃႇႁႃလုၵ်ႈမၼ်း ပဵၼ်ပွၵ်ႈဢွၼ်တၢင်း။ ၵူၺ်းၵႃႈ လုၵ်ႈမၼ်းသမ်ႉ ဢိင်လူၺ်ႈပေႃႈမႄႈၶဝ်ပႅတ်ႈၵၼ်ၼၼ်ႉသေ ဢဝ်မၼ်းဢမ်ႇသိူဝ်းလူၼ်ႉ မိူၼ်မိူဝ်ႈၵွၼ်ႇယဝ်ႉ။ မၼ်းၸင်ႇၼင်ႈၸူမ်ယူႇၵႂႃႇၸွမ်းလွင်ႈၶီငဝ်ဝႆႉ။ ဝၢႆးသေၼၼ်ႉ မၼ်းၸင်ႇလႆႈၵႂႃႇထူပ်းမေးၵဝ်ႇမၼ်းသေ မေးမၼ်းၵေႃႈ ဢမ်ႇၸၢၼ်ႈၸင်းမၼ်းသင် တီႈမၼ်းပႆဢွၵ်ႇၵႂႃႇတီႈၼႂ်းၸၢတ်ႈပၢၼ်။ မၼ်းတုၵ်ႉလၢတ်ႈလီလီတေႃႇၽူဝ်မၼ်း မိူၼ်မိူဝ်ႈဢွၼ်တၢင်းၼၼ်ႉၵူၺ်း။ ၶႃၵေႃႈ ဢုပ်ႇၵၼ်ယူႇၵႅပ်ႉၼိုင်ႈ မေးမၼ်းၵေႃႈ ၸင်ႇဢၢၼ်းၶဝ်ႈႁိူၼ်းၵႂႃႇသေ မၼ်းၸၢႆးၸင်ႇလၢတ်ႈၶိုၼ်ႈမႃးဝႃႈ သူလႄႈတင်းလုၵ်ႈ ၶိုၼ်းမႃးယူႇၸွမ်းႁဝ်းမိူၼ်ၵဝ်ႇၸွင်ႇလႆႈ။ မေးမၼ်းၵေႃႈ ၸင်ႇလႆႈတွပ်ႇမၼ်းၸၢႆးၵမ်းသိုဝ်ႈဝႃႈ ဢမ်ႇလႆႈၼႆယဝ်ႉ။ မီးယူႇဝၼ်းၼိုင်ႈ မၼ်းၸၢႆးၸင်ႇလႆႈတိုၼ်ႇၶိုၼ်ႈမႃးသေ မၼ်းၸင်ႇလႆႈႁူႉဝႃႈ သၢႆတႃမၼ်းၼၼ်ႉ မိူၼ်ၶႂ်ႈမူဝ်းမႃးဢိတ်းဢိတ်းဝႆႉ။ ၵမ်းၼၼ်ႉ မၼ်းၸၢႆးၸင်ႇၼႅတ်ႈၵႂႃႇႁႃမေႃသေ ၵႂႃႇတူတ်ႇထတ်းတူၺ်း။ ၵူၺ်းၵႃႈ မေႃၵေႃႈ ဢမ်ႇႁူႉမိူၼ်ၵၼ် တၢင်းပဵၼ်မဵဝ်းၼႆ။ မၼ်းၸၢႆးၵေႃႈ ၵူဝ်တႃမၼ်းမွတ်ႇၶိုၼ်း မိူၼ်မိူဝ်ႈၵဝ်ႇၼၼ်ႉတႄႉတႄႉယဝ်ႉ။ ထႅင်ႈဝၼ်းၼိုင်ႈယွမ်းဝၼ်းၼိုင်ႈပူၼ်ႉၵႂႃႇ သၢႆတႃမၼ်းၸၢႆးၵေႃႈ မူဝ်းမႃးတိၵ်းတိၵ်း။ တူၺ်းၽၢင်ႁၢင်ႈၵူၼ်းတီႈယူႇတေႃႇၼႃႈမၼ်းၵေႃႈ ဢမ်ႇၸႅင်ႈလႅင်းသေဢိတ်းယဝ်ႉ။ ထိုင်ဝႃႈ မၼ်းလႆႈၶိုၼ်ႈၵႂႃႇၵၢဝ်ႇၶေႃႈၵႂၢမ်းလွင်ႈယႂ်ႇ တီႈၼႂ်းႁူင်းၵၢၼ်ၶဝ်ၼၼ်ႉၵေႃႈ မၼ်းဢမ်ႇမၼ်ႈၸႂ်ၼႂ်းတူဝ်ၵဝ်ႇမၼ်းသေဢိတ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ႁူဝ်ၼႃႈမၼ်းၵေႃႈ ၸင်ႇလႆႈလူတ်းၸၼ်ႉႁဵတ်းၵၢၼ်မၼ်းသေ ယဝ်ႉၵေႃႈ လူတ်းငိုၼ်းလိူၼ်မၼ်းၸွမ်း။ မၼ်းၸၢႆးၵေႃႈ လူႉသုမ်းၼမ်ၼႃႇတႄႉတႄႉ။ ၵမ်းၼၼ်ႉ မၼ်းၸင်ႇလႆႈတိူင်ႇၵႂႃႇႁႃၽြႃးၸဝ်ႈသေ ယွၼ်းႁႂ်ႈၽြႃးၸဝ်ႈ ၵမ်ႉထႅမ်သၢႆတႃမၼ်း ႁႂ်ႈတူၺ်းႁၼ်လႆႈထႅင်ႈပွၵ်ႈၼိုင်ႈ။ ထိုင်မၼ်းတေတုၵ်းယွၼ်းတီႈၽြႃးၸဝ်ႈတၢၼ်ႇႁိုဝ်ၵေႃႈ ၵူၺ်းၵႃႈ ၼႂ်းပွၵ်ႈၵမ်းၼႆႉ ဢမ်ႇမီးဢီႈသင်ပိူင်ႈၶိုၼ်ႈမႃး။ သၢႆတႃမၼ်းၵေႃႈ မိူၼ်ၶႂ်ႈလပ်းပွတ်ႇၵႂႃႇၵမ်းလွႆးလွႆး။ မိူဝ်ႈယိင်းၽူႈၸွႆႈလႆႈႁူႉၸိူင်ႉၼၼ်ၵေႃႈ မၼ်းၸင်ႇယွၼ်းၶၢတ်ႇၵႂႃႇၵမ်းလဵဝ်။ မၼ်းဢမ်ႇၶႂ်ႈၸႂ်ႉၸၢတ်ႈပၢၼ်ယူႇၸွမ်းၵူၼ်းတႃမွတ်ႇ တီႈဢမ်ႇမီးဢီႈသင်။ မိူဝ်ႈမၼ်းၸၢႆးဢမ်ႇမီးတၢင်းမုင်ႈမွင်းယဝ်ႉၵေႃႈ မၼ်းၸင်ႇၶုၵ်းၸႂ်လႆႈဢူၺ်းၵေႃႉလီမၼ်းသေ မၼ်းၸင်ႇလႆႈၵႂႃႇႁႃ။ ၸိူင်ႉႁိုဝ်ၵေႃႈယဝ်ႉ ဢူၺ်းၵေႃႉမၼ်းၵေႃႈ ၸင်ႇလႆႈဢဝ်တႃမိုဝ်းတွႆႇပၼ်မၼ်းသေ ၸင်ႇလႆႈလႃႇပၼ်မၼ်း ပဵၼ်တႄႉပဵၼ်ဝႃႈ ၵၢၼ်းပွၵ်ႈမိူဝ်းႁိူၼ်းမႂ်းႁေလႄႈ ဢွၵ်ႇၵႂႃႇတီႈၼႂ်းႁိူၼ်းၶွင်ၵဝ်။ မၼ်းၸၢႆးၵေႃႈ ဢမ်ႇမီးတၢင်းလိူၵ်ႈယဝ်ႉလႄႈ ၸင်ႇလႆႈဢွၵ်ႇၵႂႃႇ။ ၵမ်းၼၼ်ႉ မၼ်းၸင်ႇဝူၼ်ႉထိုင်မေးမၼ်းသေ ၸင်ႇဢၢၼ်းၵႂႃႇယွမ်းၼွမ်း။ ၸိူင်ႉၼၼ် မၼ်းၸၢႆးၸင်ႇႁေႃႈလူတ်ႉၸွမ်းလူၺ်ႈသၢႆတႃတီႈမူဝ်းဝဝ်းၼၼ်ႉသေ တွၼ်ႈတႃႇတေမိူဝ်းတီႈႁိူၼ်းမေးၵဝ်ႇမၼ်း။ ၵူၺ်းၵႃႈ သၢႆတႃမၼ်းၼၼ်ႉသမ်ႉ မူဝ်းႁႅင်းၼႃႇယဝ်ႉလႄႈ မၼ်းၸင်ႇၵိုတ်းလူတ်ႉသေ ပႆမိူဝ်းဢဝ်။ ၵမ်းလိုၼ်းသုတ်း မၼ်းၵေႃႈၸင်ႇလႆႈမိူဝ်းထိုင်တီႈၼႃႈႁိူၼ်းမေးမၼ်းၼၼ်ႉ တူၺ်းႁၢင်ႈၽၢင်မၼ်းတူဝ်လဵဝ်ၼႆႉလူး မိူၼ်ၼႆဝႆႉလႃႇ။ မေးမၼ်းလႆႈႁၼ်ယဝ်ႉၵေႃႈ ၶဝ်ႈၸႂ်ၵႂႃႇၵမ်းလဵဝ်။ မၼ်းၸင်ႇၼႅတ်ႈၵွတ်ႇမေးမၼ်းၵမ်းလဵဝ်သေ မၼ်းထၢင်ႇဝႃႈ မေးမၼ်းတုၵ်ႉတေယွမ်းႁပ်ႉမၼ်းလႆႈယူႇ။ ၵူၺ်းၵႃႈ မေးမၼ်းတႄႉ ဢမ်ႇယွမ်းႁပ်ႉလႆႈထႅင်ႈယဝ်ႉ။ မၼ်းမူဝ်းတၢင်းမုင်ႈမွင်းတီႈၽူဝ်မၼ်းၵေႃႉၼႆႉယဝ်ႉ။ မၼ်းၸင်ႇလႆႈလမ်းၽူဝ်မၼ်းဢွၵ်ႇၵႂႃႇ။ မၼ်းၸၢႆးၵေႃႈ ယွၼ်ႉပိူဝ်ႈဝႃႈ ဢမ်ႇမီးတၢင်းလိူၵ်ႈယဝ်ႉလႄႈ ၸင်ႇလႆႈပႆဢွၵ်ႇၵႂႃႇ ၸွမ်းလူၺ်ႈဢမ်ႇယိူင်းမၢႆ။ သဵင်ႁိူဝ်ႈလိူင်ႈ ၵမ်းလိုၼ်းသုတ်း သၢႆတႃမၼ်းၼၼ်ႉၵေႃႈ ၸင်ႇလႆႈဝွတ်ႈႁၢႆၵႂႃႇ။ ၵမ်းလိုၼ်းသုတ်း မၼ်းၸင်ႇလႆႈႁူႉတူဝ်မၼ်းဝႃႈ လႆႈႁဵတ်းၽိတ်းၵႂႃႇယဝ်ႉ။ ယဝ်ႉ ၸိူင်ႉႁိုဝ်ၼႆၵေႃႈ လႆႈသုတ်းၵႂႃႇယဝ်ႉၶႃႈ။ ၵူႈၵေႃႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၸိူင်ႉႁိုဝ်ၼႆ ယႃႇလိုမ်းပၼ်တၢင်းႁၼ်ထိုင်မႃး တၢင်းတႂ်ႈၼႆႉၽွင်ႈၶႃႈၼႃႈ။